ဢၢႆႈၽိူၼ်ႉ ဢၢႆႈၽိူၼ်ႉ ဢၢႆႈၽိူၼ်ႉ။ ဢၢႆႈမႃးႁွင်ႉၵေႃႈ ဢၢႆႈၽိူၼ်ႉ ၽိူၼ်ႉၼႃႇမႃး။ ဢၢႆႈၽိူၼ်ႉ မႂ်းတွင်ႈယူႇႁိူၼ်းၼႃႇ မိူဝ်ႈၼႆႉ။ ဢီႈသင်ၵေႃႈ။ မႂ်းတွင်ႈယူႇႁိူၼ်းၼႃႇ။ မီးဢိူဝ်ႈ မီးၼိူဝ်ၼႆႉ မႃးႁႃၵဝ်လႄႈ။ ၶိုၼ်ႈမႃးၼိူဝ်ၼႃႇ။ ဢေႃႈ ဢိူဝ်ႈ ဢိူဝ်ႈ ဢိူဝ်ႈ။ ၵဝ်မႃးထဵဝ်ႈမႂ်း ဝၢင်ႇဝၢင်ႇ ဝႃႈတေၽႃးမႂ်းပႆတလၢတ်ႇၼႆၵႂႃႇ။ ႁႃး ဢီႈသင်တလၢတ်ႇ တလၢတ်ႇၵေႃႈ။ ပႆထဵဝ်ႈတလၢတ်ႇဢႃႈ။ ဢၢႆႈၶျၢၼ်ႉ ပဵၼ်ၼႆမႃး။ ဢိူဝ်ႈ ၵဝ်ၼၼ်ႉၼႃႇ။ ႁဵတ်းႁႂ်ႈပီႈမႃးမိူဝ်ႈလဵဝ်။ ပီႈၵေႃႈ မၼ်းၵေႃႈ ဝေႇလႃးမၼ်းၵေႃႈ ၽၢၼ်ႇမႃးၼၢၼ်းမၢၵ်ႈမၢၵ်ႈယဝ်ႉၼႃႇ။ ႁပ်ႉၽၢတ်ႇၵၼ်ၼႆႉ ၸဵမ်မိူဝ်ႈပီပုတ်ႉထသၵ်ႉၵရၢတ်ႈ 2547 ပုၼ်ႉၼႃႇ။ ဢေႃႈ ၸႂ်ႈၵႂႃႇ ၸႂ်ႈၵႂႃႇ။ ႁႃးမႃးၶိတ်ႉၶိတ်ႉတူၺ်းလႄႈ ၼႃႈၸႃႉၽၢၼ်ႇမႃး ပရမၢၼ်းသၵ်း 20 ပီယဝ်ႉယူဝ်ႉ။ ဢေႃႈ ဢိူဝ်ႈ ၵေႃႈႁႂ်ႈဢုပ်ႇၵၼ်ၵႃႈႁိူၼ်းမိူဝ်ႈၼၼ်ႉ ၵေႃႈမႆႈၼႃႇဝႃႈ။ ပႆ ပႆ။ မႃး။ ဢႃႇၵၢတ်ႇၼႆႉ ႁွၼ်ႉမၢၵ်ႈလူၺ်းဢႃႈ။ ႁွၼ်ႉလူး။ ဢိူဝ်ႈ မၼ်းႁိုဝ်ပေႃႇမႃးၼႆၼႃႇ မိူဝ်ႈၼႆႉႁမ်ႉ။ ၵဝ်ၵေႃႈထၢမ်ၵူၼ်းထႅဝ်ထႅဝ်ၼႆႉၼၼ်ႉၼႃႇ ဝႃႈႁိူၼ်းဢၢႆႈၽိူၼ်ႉလၵ်ႉၵၼ်ၼၼ်ႉ ယူႇၵႃႈလႂ်ၼၼ်ႉၼႃႇ။ ဢိူဝ်ႈ ၵဝ်ဢမ်ႇလႆႈလၵ်ႉသင်မႂ်းႁႆႈၼႃႇ။ ဢမ်ႇၸႂ်ႈ မႂ်းပဵၼ်ၽိူၼ်ႉလၵ်ႉၵဝ်ဢႄႈ။ ၽိူၼ်ႉလၵ်ႉ။ ဢမ်ႇၸႂ်ႈ ၽိူၼ်ႉလၵ်ႉဢႄႈ ဢမ်ႇၸႂ်ႈၽိူဝ်ႉ။ ၵဝ်ဢမ်ႇလႆႈလၵ်ႉသေၵေႃႈဝႃႈၼႆ။ ၵဝ်ဝႃႈမႂ်းဢႃႈ ပဵၼ်ၽိူၼ်ႉလၵ်ႉၵဝ်ဢႄႈ။ လၵ်ႉၵေႃႈလၵ်ႉႁႄႈ ပၼ်ၼၼ်ႉၵေႃႈ။ ဢိူဝ်ႈ မႂ်းႁိုဝ်မႃးၼႆႉ မႂ်းထၢမ်ၶိင်းၶီဝၢၼ်ႈႁဝ်းႁႃႉ။ မႅၼ်ႈယဝ်ႉဢႃႈ။ ၵဝ်ၵေႃႈဢမ်ႇပေႃးၶႂ်ႈမီးဝေႇလႃးၼႃႇၼႆႉၼႃႇ။ ၵဝ်မႃးၼႆႉ လႆႈပရမၢၼ်း 2 သပ်ႉတႃႇယဝ်ႉၼႃႇ။ မၼ်းလုၵ်ႉမိူင်းထႆးမႃးၼႆႉၼေႃႈ။ ဢိူဝ်ႈ မႅၼ်ႈယဝ်ႉဢႃႈ။ ဢိူဝ်ႈ ၸႂ်ႈၵႂႃႇ ၸႂ်ႈၵႂႃႇ။ ၵဝ်ဢမ်ႇမီးဝေႇလႃးမႃးဢႅဝ်ႇမႂ်းၼၼ်ႉၼႃႇ။ ၵဝ်ၶႂ်ႈမႃးထဵဝ်ႈႁႃမႂ်းႁိုင်ၼႆယဝ်ႉၼႃႇ။ ယဝ်ႉၵေႃႈ မိူဝ်ႈၵႆႈၵဝ်ပႆတလၢတ်ႇ ၵဝ်ႁၼ်ၵပဝ်ႇ။ ႁႃး ဢီႈသင်ၵပဝ်ႇၵူၺ်းၼႆႉ။ ၵပဝ်ႇဢေႈ ၵဝ်ဝႃႈမၼ်းသူၺ်မၢၵ်ႈမၢၵ်ႈလႄႈ ၵဝ်ၵႅမ်ႇဢၢင်ႈသိုဝ်ႉမႃးၽၢၵ်ႇမႂ်းၼႆၵႂႃႇ။ ဢီႈသင်ၵပဝ်ႇမႂ်းထႅင်ႈမႃး။ ၼႂ်းၵၢတ်ႇဢၼ်ဝႃႈႁႃႉ မီးၼႂ်းၵၢတ်ႇႁႃႉ။ ဢိူဝ်ႈ ၸႂ်ႈယဝ်ႉယူဝ်ႉ ၵၢတ်ႇဢၼ်ဝႃႈၼၼ်ႉယူဝ်ႉ။ ၵဝ်ၵေႃႈဢမ်ႇပေႃးၶႂ်ႈၸမ်ယဝ်ႉၼႃႇ တလၢတ်ႇတီႈပိူၼ်ႈၶၢႆၶွင်ၼမ်ၼမ်ၼၼ်ႉၼႃႇ။ မႂ်းဢၢင်ႈသိုဝ်ႉမႃးၵေႃႈလႆႈႁႃႉ။ ဢိူဝ်ႈ ၸႂ်ႈယဝ်ႉဢႃႈ။ ဢေႃႈ ၸႂ်ႈၵႂႃႇ ၸႂ်ႈၵႂႃႇ။ ၵဝ်ၵူဝ်ဝႃႈမႂ်းဢမ်ႇၶျွပ်ႈၼႆၵႂႃႇ ၵဝ်လႄႈဢၢင်ႈၽႃးမႂ်းၵႂႃႇတူၺ်းၵူၼ်းလဵဝ်။ ႁႃး ထူၼ်ႈၼေႃႈ မႂ်းတေၽႃးၵဝ်ၵႂႃႇၼႆႁႃႉ။ ဢိူဝ်ႈ ၵဝ်တေၽႃးမႂ်းပႆတူၺ်းၼၼ်ႉၼႃႇ။ ႁႃး ၵမ်ႈၽွင်ႈၵဝ်ၵေႃႈပႆလႆႈလူး မႂ်းတေၽႃးၵႂႃႇသင်။ ၸႂ်ႈ ပႆတူၺ်းၵၼ်ၼႆၵႂႃႇ။ ႁႃး ၵႂႃႇတူၺ်းၵဝ်ၼႆႁႃႉ။ ၸၢင်ႈၵႂႃႇတူၺ်းသင်ၵေႃႈလႃႈ ၵဝ်ၸၢင်ႈမီးသင်တူၺ်း။ ၵႂႃႇလႃႈ ၵဝ်တေၽႃးမႂ်းပႆတူၺ်းၵႂႃႇ။ မႂ်းသွၼ်ႉမေႃႇတႃႇသၢႆႇၵဝ်ၵႂႃႇၼႃႇ။ ဢိူဝ်ႈ ဢူဝ်ႇၶေႇ။ ပႆၵႂႃႇ။ မၼ်းမႃး။